ယႃႇမႂ်း မီးၽႂ်မႃးလႄႇမႃးလၢဝ်းၵၼ်ဢိတ်းၼႆမႃး မီးၵူၼ်းမႃးလႄႇ သုတ်းၼမ်ႉၼဵင်ႈၼမ်ႉၶူမ်ၵၼ်ၼႄႇ။ ပိူၼ်ႈၵႂႃႇလႆႈမူတ်းမႃး ပိူၼ်ႈၵႂႃႇႁႆႈၵႂႃႇၼႃးမူတ်း ႁဝ်းတေမႃးၶၢဝ်းၼႆႉမႃး။ ပီႈသၢင် ပီႈသၢင်။ မီးၼႃႈ သၢင်ယွႆႈႁဝ်းၼၼ်ႉၶႃႈ ၶႃႈဢလူဝ်ႇထဝ်ႈမႃးၵူႈမိုဝ်ႉၵူႈဝၼ်း မီးၵွၼ်ႇပႆႇလႆႈႁဵတ်းပွၵ်ႈၼႆၶႃႈဝႃႈ။ ၼႆႉၼႃႇ တေႁႂ်ႈပၼ်မၼ်းၼၼ်ႉ။ ဢွၵ်ႇၵေႃႈၸမ်ဢွၵ်ႇဝၢင်းၼႄႇ။ ဢေႃႈ ၶႃႈၵေႃႈဝႃႈၼၼ်ၼႃႇ။ ႁဝ်းၵေႃႈမီးလၢၼ်သၢဝ်ၵေႃႉၼႃႇ ၸိုဝ်ႈဝႃႈဢီးယွႆႈဢႃႈၼႃႇ။ မီးလၢၼ်သၢဝ်ၵေႃႉ။ ဢေႃႈ ၸၢင်ႈထုၵ်ႇၵၼ်လႆႈယူႇ တင်းၼႃႈသၢင်ယွႆႈသူ ႁႃၶပ်ႉပၼ်ယဝ်ႉႁိုဝ်မႃး။ ဢဝ်ဝႃႈၵႄႈ တေႁိုဝ်ဢႃႈ ပိူၼ်ႈၼၼ်ႉ။ ဢူဝ်ႇၶေႇ ဢူဝ်ႇၶေႇ။ ဝၼ်းၼႆႉၵေႃႈ ၵမ်း ႁဵတ်းၼၼ်ၼႃႇၼေႃႈ။ ႁဵတ်းၼၼ်ၼႃႇ ႁဵတ်းၼၼ်ၼႃႇ။ ၼႃႈသၢင် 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 ႁိူၺ်း ၼႃႈသၢင် လႆႈမီးၼႆၶႃႈဝႃႈ။ ႁႃး။ မီးဢႃႈ မီး တွင်းၶႃႈလႆႈ။ ႁႃး။ မီးၼႆၵေႃႈ မီး။ ႁႂ်ႈၶႂ်ႈလႆႈပဵဝ်မီးၼႆႉ ၵေႃႈၸႂ်ႈၵႃႈထႆး ၸႂ်ႈမိူင်းထႆးၵေႃႈၸႂ်ႈမီးၼႆႉ။ ၶႂ်ႈလႆႈၼႃႇ ၶႃႈႁၼ်ဝႆႉၵွင်ႈၼႆႉ ပိူၼ်ႈၶႂ်ႈလႆႈ။ ႁၼ်ဝႆႉၵႃႈလႂ်။ ႁၼ်ဝႆႉသၢဝ်ဝၢၼ်ႈႁွင်ႇၼႆႉ။ သၢဝ်ဝၢၼ်ႈႁွင်ႇ။ ၶႂ်ႈလႆႈ။ ဢေႃႈ။ ၶႃႈၸၵ်းပၼ်။ သၢဝ်ဝၢၼ်ႈႁွင်ႇဢႃႈ။ မၼ်းပဵၼ်မႄႈယိင်းဢႃႈ။ မႄႈယိင်းတႄႉဢိူဝ်ႈ။ ဢေႃႈ လႆႈဢိူဝ်ႈ။ ၶႂ်ႈလႆႈၼေႃႈ။ ၵႃႈပၼ်ၼၼ်ႉ ၵႃႈ ဢၼ်ၼႆႉဢဝ်ဝႆႉၵွၼ်ႇၼႃႇ ၼေႃႈ။ ႁႃး။ ၵႃႈ မႃး မႃး။ ဢေႃႈ ၼၼ်ႉၼႃႇ။ သၢဝ်ဝၢၼ်ႈႁွင်ႇဢႃႈ။ သၢဝ်ဝၢၼ်ႈႁွင်ႇဢိူဝ်ႈ။ ဢေႃႈ ၶိုၼ်းၵၼ်လႄႈ။ မီးၽူႈၼႆႉ။ ပုၼ်ႉၼႃႇ။ ႁိူၺ်း ဢီးယွႆႈ ဢီးယွႆႈ။ ဢေႃႈ ၵဝ်ၵၢၼ်ႉၸွမ်းႁႃမႂ်း မႂ်းၵႂႃႇလႆႈတင်းဝၼ်းမိူဝ်ႈၼႆႉၼႃႇ။ မႃးၵဵပ်းၽၵ်း ၵႅင်း။ မႃးၽၵ်းၵႅင်းဢႃႈ။ မႃးတေမိူဝ်းသႃႇၵိၼ်ဢႃႈ။ မႃးၽၵ်းၵႅင်းတႃႉ။ မႃးၵိၼ်ၵေႃႉလဵဝ်မႃးၵႆႉၵႃႈ။ ၼႃႈသၢဝ်မႂ်းၶႅင်ဢႃႈ။ ၵဝ်တေလၢတ်ႈၼႄမႂ်းဢႃႈ။ ၶၢဝ်းၼႆႉၵဝ်မီးၶႅၵ်ႇ ၶႅၵ်ႇပဵၼ်မၢဝ်ႇ။ မၢဝ်ႇ။ မၢဝ်ႇဝၢၼ်ႈၸၢၼ်း။ ဢေႃႈ။ ၶဝ်တေမႃးႁဵတ်းၶႅၵ်ႇႁဝ်းၼႆႉ ၵမ်းၼႆႉ။ ဢေႃႈ ၶႃႈလူဝ်ႇမိူဝ်းႁဵတ်းၽၵ်းလူးပေႃးဢႃႈ။ ၵဝ်ဝႃႈ ပေႃးမႂ်းၶႂ်ႈတေၼႃႈႁိူၼ်း ၵဝ်တေလၢတ်ႈပၼ်တူၺ်းၼႆႉ မၼ်းၸၢင်ႈသင်ႇထုၵ်ႇဢေႃႈ။ မၼ်းဢဝ်ၶႃႈဢႃႈ။ မၼ်းဝႃႈလႆႈပေႉၸႂ်ၵူႈမဵဝ်းဢႃႈ မႂ်းဝႃႈ။ မၼ်းၵေႃႈပႆႇမီးမေးပွၵ်ႈ ပဵၼ်မၢဝ်ႇလူင်လီၵေႃႈလီ ၸႂ်ႈႁိုဝ်ၵေႃႈႁဵတ်းၼၼ်ဢေႃႈ မႂ်းႁူႉ ပီႈယွႆႈၼႆႉၼႃႇ။ ဢေႃႈ မၼ်းဝႃႈယႃႇပေဢိတ်း။ ဢေႃႈ။ မႂ်းတေဢဝ်လႆႈႁိုဝ်။ ဢေႃႈ ဢဝ် ပေႃးဢဝ်ၶႃႈတႄႉ။ မၼ်းဝႃႈမၼ်းၶႂၢမ်းဝႃႈ။ ဢေႃႈ ၶႃႈမိူဝ်းႁဵတ်းၽၵ်းဢဝ်ၼႃႇ ပေႃးၼၼ် ၶႃႈၼႆႉ မိူဝ်းဝႆႉၼႃႇ။ ၶမ်ႈၼႆႉ ဢေႃႈ ဢေႃႈ 7 မူင်းၺႃးၵၼ်ၼႃႇ။ ဢေႃႈ။ ၼွၼ်းၼွၼ်းၵၼ်ၼႃႇ။ ၵႃႈၶႃႈႁွင်ႉၼႃႈသၢင်ႇႁဝ်းၵႃႈ။ ႁႃး။ ဢူဝ်ႈ ဝႆႉတိမ်ႇတုမ်ႇၼႆႉၵေႃႈ ပိူၼ်ႈပႅတ်ႈလႄႈ မိူဝ်ႈလႂ်မိူဝ်ႈၵွၼ်ႇၼႆႉဢႃႈ။ ဢေႃႈ။ မိင်းပုၼ်ႉၼႃႇ မိင်းပုၼ်ႉၵႃႈ။ မိင်းပုၼ်ႉၼႃႇ။ မိင်းပုၼ်ႉၼႃႇ။ ဢလူဝ်း ဝႆးဝႆးဢႃႈ။ ၸဝ်ႈဢႃႈ ပႆႇလႆႈၽူၺ်ပွၵ်ႈဢႃႈ။ ပႆႇလႆႈ။ ဢလူဝ်း ၶႅမ်ႉပီႈၸဝ်ႈ။ ၶႅမ်ႉပီႈၸဝ်ႈ။ ၼႃႈသၢဝ်ၶူး ၼႆႉ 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 ၼင်ႈၼႆႉ ၼင်ႈၼႆႉ ၼင်ႈၼႆႉပႆ။ ၵမ်းပိူဝ်ႈၵမ်းၶဵဝ်မၼ်းၽၢႆႇပုၼ်ႉ လႆႈမႃးသူင်ႇၼႃႇ။ ႁႃး။ ၼႃႈသၢဝ်ၶဝ် ၼင်ႈပႆၼႆႉၵမ်းဢႃႈ။ ၼင်ႈၼႆႉ။ ၼင်ႈပႆၼႆႉၵမ်း ၶႃႈလႆႈမႃးၵေႃႈဝႃႈ။ ၼင်ႈၼႃႇ ၼႆႉ တိုၼ်းတုမ်ႉ။ ၼင်ႈပႆၼႆႉၼႃႇ။ ထႃႈမိူဝ်ႈပိူၼ်ႈၼၼ်ႉ ယႃႇၵၢင်ၼႆၼႃႇ။ ၼင်ႈပႆၼႆႉ ၼႆႉလႃႈ။ ႁဵတ်းၼႆၵႂႃႇ။ မိူဝ်ႈၼႃႈပိူၼ်ႈၼၼ်ႉၼႃႇ။ မိူဝ်ႈလႂ်လႂ်ၼႃႇ။ ဢုပ်ႇၵၼ်လီလီ။ မိူဝ်ႈပိူၼ်ႈၼၼ်ႉ ဢုပ်ႇၵၼ်လီလီၵူၺ်းၼႃႇ။ ဢုပ်ႇၵၼ်လီလီ။ ဢိူဝ်ႈ သၢဝ် သၢဝ်တီႈမႃးလီၵေႃႈလႆႈ။ ဢူၺ်း ဢၼ်ၼႆႉမွၵ်ႇတွၼ်ႈသၢဝ် သၢဝ်ၶႂ်ႈလႆႈၽူဝ် မွၵ်ႇသင်ၼႆႉမႃး လႅင်ၸၢင်ႈႁၢင်ႈဢိူဝ်ႈ။ ၼင်ႈတၢင်းပုၼ်ႉလီယူႇ တၢင်းပုၼ်ႉ ၼင်ႈတၢင်းပုၼ်ႉလီလႄႈ တၢင်းၼၼ်ႉပေႃးလႅတ်ႇ။ ဢၢႆႈ ဢေႃႈ ၸဝ်ႈ ၸဝ်ႈၵေႃႈလႆႈၽူဝ် ဢူၺ်း ပႆတွၼ်ႈၸဝ်ႈၵေႃႈလႆႈၽူဝ် ဢိူဝ်ႈ။ ၶႃႈႁၢင်ႈၸႃႉၼႃႇၵေႃႈ။ မၼ်းပဵၼ်ၼင်ႇ ပေႃးမိူဝ်ႈမၼ်းပႆႇႁၼ် မိူဝ်ႈမၼ်းၵွင်ႈလင်ႁႂ်ႈဢုပ်ႇႁႂ်ႈၵႂၢမ်းၶဝ်ႈၵၼ်ၵွၼ်ႇၼႃႇ။ ဢေႃႈ ပေႃးမၼ်းၵႂႃႇၼင်ႈႁိမ်းမႂ်း ယႃႇဝႆႉၼႃႈၸူး ၵွင်ႈလင်ႁႂ်ႈဢုပ်ႇၵၼ်ၵွၼ်ႇ။ ဢေႃႈ ၵႂႃႇ ၵႂႃႇ။ ဢေႃႈ မိူဝ်ႈၼႆႉၵေႃႈ မႃးသူင်ႇၵၼ်ယဝ်ႉ။ ဢေႃႈ ဢေႃႈ။ ၵူၼ်းႁၢင်ႈလီႁွတ်ႈမႃးဝႃႈ။ ႁွတ်ႈယဝ်ႉၶႃႈ။ ႁဝ်းပၢႆႈၸူႇလိူၼ်ပေႃးလႅင်းဢဝ်။ ၸႂ်တိုၼ်ႇၼေႃႈ။ ႁဝ်းပၢႆႈၸူႇတင်းဝၼ်းၼေႃႈ။ ၸိုဝ်ႈ ဢၢႆႈႁၵ်ႉႁဝ်းတႄႉဢႃႈ။ ႁၵ်ႉႁဝ်းလူး၊ ၸူႇႁၵ်ႉႁဝ်းငႆႈ။ ပေႃးၼႆ ႁဝ်းယွၼ်းပၵ်းမွၵ်ႇၸူၼ်ၼေႃႈ။ ဢဝ်လႄႈ ဢဝ်လႄႈ။ ပေႃးၸူၼ်ၼႃႇၼႆ ၸုမ်ႇဢဝ်ယဝ်ႉ။ ဢဝ် ဢဝ် ပေႃးၸူၼ်ႁဝ်းတေဢဝ်ယူႇ။ ပေႃးၼႆ ႁဝ်းယွၼ်းပၵ်းမွၵ်ႇၸူၼ်လႆႈယဝ်ႉ။ လႄႈ လႄႈ။ ယွၼ်းပၵ်းမွၵ်ႇၸူၼ်။ ပဵၼ်မႃး ဢေႈယွႆႈ။ ပီႈယွႆႈ။ ပဵၼ်ဢေႈယွႆႈ တဵမ်ပျႃးၵေႃႈ မႃးဢဝ်ယဝ်ႉ။ ပီႈယွႆႈ ဢေႈယွႆႈ တဵမ်ပျႃး။ မႂ်ႇသုင်ၶႃႈ။ သင်ၸိူဝ်ႉဝႃႈ ပီႈၼွင်ႉႁဝ်းၶဝ် ၶႂ်ႈပၼ်ႁႅင်းၶွင် ယူႇထုပ်ႉတႆး ပေႃးဝႃႈၼႆၸိုင် ယႃႇလိုမ်းတဵၵ်း သပ်ႉသၶရၢႆႉ ပၼ်ၶွင်ဢၼ်ၼႆႉသေၵမ်းၶႃႈ။ ဝီႇတီႇဢူဝ်ႇမၼ်းၵေႃႈ ၶႃႈလူင်းဝႆႉပၼ်ယူႇ ၼိုင်ႈႁူဝ်ဢေႃႈ။ မႂ်ႇသုင်ၶႃႈ။ ၸုမ်းဢီႈသင်ၵေႃႈၼႄႇ ၵဝ်ႈ ယူဝ်ႉ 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 ယူဝ်ႉ။